ဢေႃႈၶႃႈ မႂ်ႇသုင်ဢူၺ်းၵေႃႉၶဝ်တင်းသဵင်ႈလႄႈ ပီႈၼွင်ႉတႆး ၸိူဝ်းၶဝ်ႈမႃးတူၺ်းၼႂ်း YouTube SKL ဝီႇတီႇဢူဝ်ႇ ၶွင်ၶႃႈႁဝ်းၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ်ဢိၵ်ႇၼိုင်ႈတူဝ်ၼႆၶႃႈၼေႃႈ ပဵၼ် Samsung Galaxy S6 ၼႆၶႃႈၼေႃႈ။ တူဝ်ၼႆႉမၼ်းတေဢမ်ႇမီးပႃးလိၵ်ႈမၢၼ်ႈ လိၵ်ႈတႆးၼႆၶႃႈ လိၵ်ႈမၢၼ်ႈ ၸေႃႇၵျီႇ ႁိုဝ် ယူႇၼီႇၶူတ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈတေဢမ်ႇပႃးမႃးသင်ၼႆၶႃႈ။ မၼ်းတေပဵၼ်ၶိူင်ႈၼွၵ်ႈၼႆၶႃႈၼေႃႈ လူင်းပရူဝ်ႇၵရႅမ်ႇပဵၼ် ဢမ်ႇမီးလိၵ်ႈမၢၼ်ႈၼႆၶႃႈၼႃႇ။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈမႃးတူၺ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ about device ၼႆၶႃႈ။ ဢၼ်ၼႆႉတေပဵၼ် Samsung Galaxy S6 ၼႆၶႃႈၼေႃႈ G920i ၼႆၶႃႈၼႃႇ။ ယဝ်ႉၵေႃႈ software info တီႈၼႆႈၼႆႉ ဢၼ်ၼႆႉတေပဵၼ် Android 7.0 ၼႆၶႃႈၼေႃႈ။ သင်ၸိူဝ်ႉဝႃႈ ၶွင်ၽႂ်ႁဵတ်းယဝ်ႉဢမ်ႇလႆႈၼႆၵေႃႈ လွင်းဢပ်ႉတဵတ်ႉပရူဝ်ႇၵရႅမ်ႇမၼ်းတူၺ်းၵွၼ်ႇၼႆၶႃႈၼေႃႈ။ ဢပ်ႉတဵတ်ႉ Android ၼႆႉၼႆၶႃႈၼႃႇ ဢပ်ႉတဵတ်ႉထူဝ်းရသပ်းၼႆၶႃႈၼေႃႈ ၾူၼ်းႁဝ်းၶႃႈၼႆၶႃႈၼေႃႈ ႁႂ်ႈမၼ်းပဵၼ် 7.0 ၸၢမ်းတူၺ်းၵေႃႈလႆႈၼႆၶႃႈၼေႃႈ။ သင်ၸိူဝ်ႉဝႃႈပဵၼ် Android ဝႃးသျိၼ်းဢိုၼ်ႇ ဝႃးသျိၼ်းတၢင်ႇဢၼ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈမႃးတူၺ်းၼႆၶႃႈၼေႃႈ ႁဵတ်းၸိူင်ႉႁိုဝ်ၼႆၶႃႈၼေႃႈ ၼင်ႇႁိုဝ်ပေႃးတေလဵၼ်ႈလႆႈလိၵ်ႈတႆး ယူႇၼီႇၶူတ်ႉၶွင်ႁဝ်းၼၼ်ႉ လိၵ်ႈတႆးႁဝ်းသေ ယဝ်ႉၵေႃႈပေႃးၶႂ်ႈဢၢၼ်ႇလိၵ်ႈမၢၼ်ႈၼၼ်ႉ ၸွင်ႇမၼ်းတေဢၢၼ်ႇၸွမ်းၵၼ်လႆႈႁိုဝ်ၼႆၼၼ်ႉၶႃႈၼႃႇ။ ႁဝ်းၶႃႈမႃးတူၺ်းၼႆၶႃႈ။ ဢၼ်ၼႆႉၵေႃႈၶဝ်ႈမႃးတီႈ General Management ၼႆၶႃႈ။ ယဝ်ႉၵေႃႈၶဝ်ႈၵႂႃႇတီႈၼႆႈၼႆၶႃႈ။ မၼ်းတေမီးဝႃႈ Language and Input ၼႆၶႃႈၼေႃႈ တၢင်းၼိူဝ်ၼႆႉၶႃႈၼႃႇ။ ဢၼ်ၼႆႉၵေႃႈႁဝ်းၶႃႈမႃးတူၺ်းၼႆၶႃႈၼေႃႈ လိၵ်ႈၼႆႉၶႃႈၼႃႇ ၸွင်ႇမၼ်းပႃးမႃး မေႇၼူးလိၵ်ႈမၢၼ်ႈ လိၵ်ႈမၢၼ်ႈ ၸေႃႇၵျီႇ ယူႇၼီႇၶူတ်ႉၼႆၶႃႈ။ မၼ်းဢမ်ႇပႃးမႃးၼႆၶႃႈၼေႃႈ ၼႂ်းပရူဝ်ႇၵရႅမ်ႇတီႈဢၼ်လူင်းမႃးဝႆႉၼႆႉၼႆၶႃႈၼႃႇ ၼႂ်းဢၼ်ပိူၼ်ႈသႂ်ႇမႃးၼႆႉ မၢင်တူဝ်ၵေႃႈတေဢမ်ႇပႃးမႃးပဵၼ်ၸိူင်ႉၼႆၼႆၶႃႈ။ သင်ၸိူဝ်ႉဝႃႈမၼ်းပဵၼ်သူၼ်းဢေးသျႃးၶွင်ႁဝ်းၼႆႉ မၼ်းၵေႃႈတေပႃးမႃးလိၵ်ႈမၢၼ်ႈပႃးယူႇၼႆၶႃႈၼေႃႈ မၢင်ၶိူင်ႈၶႃႈၼႃႇ။ ၵမ်ႈပႃႈၼမ်ၼႆႉပႃးၶႃႈၼႃႇ ဢၼ်ၼႆႉဢမ်ႇပႃးၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈႁဝ်းၶႃႈၶႂ်ႈၸၢမ်းတူၺ်းဝႃႈပႃးဢမ်ႇပႃးၼႆ မၼ်းတေမီးဝႃႈ Add Language ၼႆၶႃႈၼေႃႈ ထႅမ်ထႅင်ႈၽႃႇသႃႇမၼ်းၼႆၶႃႈ ၽႃႇသႃႇမၼ်းၼႆၶႃႈၼေႃႈ။ ဢၼ်ၼႆႉၵေႃႈတေမီးထႆး ႁႄႈ ဢင်းၵိတ်ႉၼႆၶႃႈ။ ယဝ်ႉၵေႃႈသင်ၸိူဝ်ႉဝႃႈႁဝ်းၶႃႈၶႂ်ႈထႅမ်ထႅင်ႈၼႆၵေႃႈ ႁဝ်းၶႃႈၵေႃႈတဵၵ်းတီႈဢပွင်းၼႆၶႃႈ မၢႆလေႃးၼႆၶႃႈ ၶဝ်ႈမႃးတီႈၼႆႈ ႁဝ်းၶႃႈမႃးတူၺ်းၼႆၶႃႈၼေႃႈ။ ဢၼ်ၼႆႉဢမ်ႇပႃးၼႆၶႃႈၼေႃႈ မေႇၼူးလိၵ်ႈထႆး လိၵ်ႈထႆးပႃးယူႇၼႆၶႃႈၼေႃႈ လိၵ်ႈမၢၼ်ႈ ယူႇၼီႇၶူတ်ႉလႄႈ ၸေႃႇၵျီႇၼႆႉ တေဢမ်ႇပႃးမႃးမိူၼ်ၸိူင်ႉၼင်ႇ J7 ၼႂ်းဢၼ်ၶႃႈႁဝ်းႁဵတ်းၵႂႃႇၶလိပ်ႉဢွၼ်တၢင်းၼၼ်ႉၼႆၶႃႈၼေႃႈ။ ဢၼ်ၼႆႉလိၵ်ႈမၢၼ်ႈၼႆႉ တိုၼ်းဢမ်ႇပႃးမႃးသေဢိတ်းၼႆၶႃႈၼေႃႈ။ ယူႇၼီႇၶူတ်ႉၵေႃႈဢမ်ႇပႃးမႃး ၸေႃႇၵျီႇၵေႃႈဢမ်ႇပႃးမႃးၼႆၶႃႈၼႃႇ။ ဢၼ်ၼႆႉၵေႃႈမၼ်းတေပဵၼ် ၾွၼ်ႉၸိူဝ်းၼႆႉတႄႉၵေႃႈ တေပဵၼ်ၾွၼ်ႉယူႇၼီႇၶူတ်ႉတင်းမူတ်းတင်းသဵင်ႈၼႆၶႃႈၼေႃႈ။ လိၵ်ႈဢၼ်ၶွင်ပိူၼ်ႈၼၼ်ႉၶႃႈၼႃႇ ပိူၼ်ႈတေဢမ်ႇမီးဝႃႈ ၸေႃႇၵျီႇတႆးဝႃႈ ယူႇၼီႇၶူတ်ႉဝႃႈ ၸိူဝ်းၼႆႉမၼ်းတေဢမ်ႇယုင်ႈယၢၵ်ႈမိူၼ်လိၵ်ႈတႆးႁဝ်းၼၼ်ႉၼႆၶႃႈၼႃႇ။ လိၵ်ႈမိူင်းလႂ်မိူင်းၼၼ်ႉ ပိူၼ်ႈၵေႃႈတေမီးၼိုင်ႈမဵဝ်းၵူၺ်းၼႆၶႃႈၼေႃႈ တေဢမ်ႇမီးလၢႆမဵဝ်းၼႆၶႃႈ။ မၼ်းၵေႃႈတေပဵၼ်ၶွင်ယူႇၼီႇၶူတ်ႉတင်းမူတ်းၼႆၶႃႈၼေႃႈ မႅၼ်ႈၸွမ်းလွၵ်းပိူင်မၼ်းၵူႈတူဝ်ၼႆၶႃႈ။ ဢၼ်ၼႆႉႁဝ်းၶႃႈမႃးၸၢမ်းတူၺ်းၼႆၶႃႈ ၶႃႈႁဝ်းၵေႃႈတေၵႂႃႇလူတ်ႇ ပႅၼ်ႈၽိမ်းၶီးပွတ်ႉလိၵ်ႈတႆး ႁဝ်းၶႃႈမႃးၸၢမ်းတူၺ်းၼႆၶႃႈၼေႃႈ။ လိၵ်ႈတႆးႁဝ်းၶႃႈၼၼ်ႉ မၼ်းတိုၼ်းပႃးယူႇၼႆၶႃႈၼေႃႈ။ တေလႆႈတေႃႇဝၢႆႇၾၢႆႇၼႆၶႃႈ တေလႆႈမီးဢိၼ်ႇထႃႇၼႅတ်ႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းဢမ်ႇလႆႈသႂ်ႇဢိၼ်ႇထႃႇၼႅတ်ႉဝႆႉၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ဢၼ်သႂ်ႇဢိၼ်ႇထႃႇၼႅတ်ႉ ယဝ်ႉတူဝ်ႈလီငၢမ်းၼႆၶႃႈၼေႃႈ။ ႁဝ်းၶႃႈၵေႃႈ ၵႂႃႇတဵၵ်း ပလေးသတူဝ်းၼႆၶႃႈ ယဝ်ႉၵေႃႈႁႃပႅၼ်ႈၽိမ်းၶီးပွတ်ႉလိၵ်ႈတႆးႁဝ်းၶႃႈၼၼ်ႉ မႃးၸၢမ်းတူၺ်းၼႆၶႃႈၼေႃႈ။ ၶျႄႇလီႇၶီးပွတ်ႉၼႆၶႃႈၼႃႇ။ ဢေႃႈၶႃႈ ဢၼ်ၼႆႉႁဵတ်းၸိူင်ႉႁိုဝ်ၵေႃႈ မိူဝ်ႈလဵဝ် ပေႃးပဵၼ်ၾူၼ်းလုၼ်ႈမႂ်ႇၼႆၶႃႈၼေႃႈ ပဵၼ်ဢႅၼ်ႇတရွႆႉ 6.0 7.0 ၶိုၼ်ႈၵႂႃႇပႃႈၼိူဝ်ၼၼ်ႉၼႆၶႃႈ လိၵ်ႈတႆးႁဝ်းမၼ်းတိုၼ်းပႃးမႃးၸွမ်းယူႇၼႆၶႃႈၼေႃႈ။ ဢမ်ႇလူဝ်ႇၵႂႃႇလူတ်ႇၾွၼ်ႉမၼ်းၼႆၶႃႈၼႃႇ။ ပေႃးပဵၼ်သႅမ်သုင်းဝႃႈၸိူင်ႉၼႆၶႃႈၼႃႇ ဝီႇဝူဝ်ႇ ဢွပ်ႉပူဝ်ႇ ၸိူင်ႉၼႆ ဝီႇဝူဝ်ႇတႄႉဢမ်ႇပႃးၶႃႈယူႇၶႃႈၼႃႇ။ ပေႃးပဵၼ် ဢွပ်ႉပူဝ်ႇ ဝႃႈၸိူင်ႉၼႆ သႅမ်သုင်း ဝႃႈၸိူင်ႉၼႆၶႃႈၼႃႇ တေပႃးမႃးၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ ၵႂႃႇလူတ်ႇၶီးပွတ်ႉမၼ်းမႃးၸၢမ်းတူၺ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈ ဢၼ်ၼႆႉၵေႃႈ ႁဝ်းၶႃႈလူတ်ႇမႃးယဝ်ႉၼႆၶႃႈၼေႃႈ။ လူတ်ႇမႃးယဝ်ႉ ပႆႇၸႂ်ႉလႆႈၵမ်းလဵဝ်ၼႆၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈၶႂ်ႈသႂ်ႇၼၼ်ႉၼႆ ႁဝ်းၶႃႈၵႂႃႇၽိမ်းသေတီႈတီႈၼႆၶႃႈၼေႃႈ။ ၵႂႃႇပေႃႉတူၺ်းၼႆၶႃႈၼေႃႈ။ ဢၼ်ၼႆႉ ႁဝ်းၶႃႈတေမႃး ၶီးပွတ်ႉၶိုၼ်ႈမႃးၸိူင်ႉၼႆၼႆၶႃႈ။ ပေႃးႁဝ်းၶႃႈတေလၢႆႈၶီးပွတ်ႉၼႆၶႃႈၼေႃႈ ႁဝ်းၶႃႈမႃးတီႈဝႃႈ သလႅၵ်ႉၶီးပွတ်ႉ တီႈၼႆႈၶႃႈၼႃႇ။ တီႈၼႆႈၵေႃႈ ပိုတ်ႇဢမ်ႇလႆႈၼႆၶႃႈၼေႃႈ။ လိၵ်ႈတႆးႁဝ်းၶႃႈၼၼ်ႉ ဢမ်ႇပႆႇဢွၵ်ႇမႃးပၼ်ၼႆၶႃႈၼႃႇ။ သင်ၸိူဝ်ႉဝႃႈ ႁဝ်းၶႃႈတေတႅမ်ႈၼႆ မၼ်းတေဢမ်ႇပႆႇမီးၼႆ ႁဝ်းၶႃႈၵေႃႈမႃးၼႂ်း သႅတ်ႉတိင်ႇ ၼႆၶႃႈၼေႃႈ ၵၢၼ်တင်ႈၶႃႈၼႆၶႃႈ။ ယဝ်ႉၵေႃႈမႃးတီႈ လႅင်ႇၵူဵတ်ႉ ဢႅၼ်ႇ ဢိၼ်ႇပုတ်ႉ ၼႆၶႃႈၼေႃႈ။ ၶဝ်ႈမႃးတီႈၼႆႈၼႆၶႃႈၼႃႇ။ ယဝ်ႉၵေႃႈ တေမီးတၢင်းၼိူဝ်ၼႆႉၼႆၶႃႈၼေႃႈ Language and Input ၼႆၶႃႈ။ ဢၼ်ၼႆႉၵေႃႈ Virtual Keyboard ၼႆၶႃႈၼေႃႈ။ ဢၼ်ၼႆႉတီႈ ႁဝ်းၶႃႈၵေႃႈ ၶဝ်ႈၵႂႃႇတီႈ Virtual Keyboard ၼႆၶႃႈ။ ယဝ်ႉၵေႃႈ ႁဝ်းၶႃႈၵေႃႈ တဵၵ်းတီႈၼႆႈၼႃႇ Manage Keyboard ၼႆၶႃႈၼေႃႈ။ ႁဝ်းၶႃႈၵေႃႈ မႃးပိုတ်ႇပၼ် Cherry Keyboard လိၵ်ႈတႆးႁဝ်းၼႆၶႃႈၼႃႇ။ ပေႃးဢမ်ႇပိုတ်ႇတီႈၼႆႈၼႆ ႁဝ်းၶႃႈတေၵႂႃႇႁွင်ႉၸႂ်ႉမၼ်းဢမ်ႇလႆႈၼႆၶႃႈၼေႃႈ။ ႁဝ်းၶႃႈၵေႃႈ ပိုတ်ႇဝႆႉႁႂ်ႈမၼ်းသွမ်ႇသွမ်ႇၸိူင်ႉၼႆၼႆၶႃႈၼေႃႈ။ ပေႃးၸိူင်ႉၼၼ်ၼႆ ၶီးပွတ်ႉလိၵ်ႈတႆးႁဝ်းၶႃႈၼႆႉ ႁဵတ်းၵၢၼ်လႆႈယဝ်ႉၼႆၶႃႈ။ ႁဝ်းၶႃႈၵေႃႈ ၶဝ်ႈမႃးတီႈဢႅပ်ႉမၼ်းၼႆႉ မိူၼ်ၵဝ်ႇၼႆၶႃႈၼေႃႈ။ ယဝ်ႉၵေႃႈ မႃးၶဝ်ႈၵႂႃႇဢၼ်တၢင်းၼိူဝ်ၼႆႉ သုတ်းသုတ်းၼႆၶႃႈ Select Input Language ၼႆၶႃႈၼေႃႈ။ ႁဝ်းၶႃႈၵေႃႈ ၼင်ႇႁိုဝ်ပေႃးတေပိုတ်ႇဢၼ်တၢင်းတႂ်ႈၸိူဝ်းၼႆႉလႆႈၼၼ်ႉၼႆၶႃႈ ႁဝ်းၶႃႈတေလႆႈပိၵ်ႉဢၼ်တၢင်းၼိူဝ်ၼႆႉၼႆၶႃႈ။ ယဝ်ႉၵေႃႈ မႃးပိုတ်ႇတီႈၼႆႈမူတ်းမူတ်းၼႆၶႃႈၼေႃႈ။ တႆးၶမ်းတီႈၼႆႉ ဢမ်ႇမေႃၼႆၶႃႈ။ ဢေႃႈၶႃႈ ၸိူင်ႉၼႆၶႃႈၼႃႇ ႁဝ်းၶႃႈမႃးပိုတ်ႇၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈၵႂႃႇၸၢမ်းတူၺ်းၼႂ်း ယူႇထုပ်ႉ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈၸၢမ်းတူၺ်းလိၵ်ႈတႆးၼႆၶႃႈၼေႃႈ။ ဢၼ်ၼႆႉၵေႃႈ တေဢမ်ႇပႆႇမီးၼႆၶႃႈ။ ႁဝ်းၶႃႈၵေႃႈ ဢမ်ႇပႆႇမီးလိၵ်ႈတႆးႁဝ်းမႃးၼႂ်းၼႆႉၶႃႈၼႃႇ။ ပေႃးႁဝ်းၶႃႈၶႂ်ႈပေႃႉၽိမ်းလိၵ်ႈတႆးၼႆၶႃႈၼေႃႈ ႁဝ်းၶႃႈၵေႃႈလၢၵ်ႈဢၼ်ၼႆႉ တၢင်းၼိူဝ်ၼႆႉလူင်းမႃးၼႆၶႃႈၼႃႇ။ မၼ်းတေမီးဝႃႈ Select Keyboard ၼႆႉ ႁၢင်ႈၶီးပွတ်ႉၼႆႉ တေၶိုၼ်ႈမႃးယူႇၼႆၶႃႈၼေႃႈ။ ႁဝ်းၶႃႈၵေႃႈ တဵၵ်းၶဝ်ႈၵႂႃႇတီႈၼႆႈၼႆၶႃႈ။ ယဝ်ႉၵေႃႈ လိူၵ်ႈတီႈဝႃႈ တႆးၼႆၼၼ်ႉၶႃႈၼႃႇ တီႈႁဝ်းၶႃႈပိုတ်ႇဝႆႉၼၼ်ႉ မၼ်းတေၶိုၼ်ႈမႃးယဝ်ႉၼႆၶႃႈၼေႃႈ။ သင်ၸိူဝ်ႉဝႃႈ တီႈၼႆႈၼႆၶႃႈၼႃႇ ၸႂ်ႈၼႆၶႃႈၼေႃႈ။ ဢေႃႈၶႃႈ ၸိူင်ႉၼႆၼႆၶႃႈၼေႃႈ။ လိၵ်ႈတႆးႁဝ်းၼႆႉ ၸႂ်ႉလႆႈၼႆၶႃႈၼေႃႈ။ ဢမ်ႇမီးလွင်ႈယၢပ်ႇၼႆၶႃႈၼေႃႈ။ ပေႃးပဵၼ် Android 7.0 6.0 ၶိုၼ်ႈၵႂႃႇတၢင်းၼိူဝ်ၼႆၶႃႈ။ ဢၼ်ပိူၼ်ႈဢဝ်လိၵ်ႈတႆး ၸေႃႇၵျီႇ တႅမ်ႈဝႆႉ ဢၼ်ၼႆႉတေပဵၼ်လိၵ်ႈတႆး ၸေႃႇၵျီႇ သေၶိုၼ်ႈဝႆႉၼႆၶႃႈၼေႃႈ။ ဢၼ်ၼႆႉၶႃႈၼႃႇ ႁဝ်းၶႃႈဢၢၼ်ႇဢမ်ႇဢွၵ်ႇလႆႈၼၼ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် ၸေႃႇၵျီႇ ဢၼ်ၼၼ်ႉၵေႃႈတေပဵၼ်လိၵ်ႈမၢၼ်ႈၼႆၶႃႈၼႃႇ။ သင်ၸိူဝ်ႉဝႃႈဢဝ်လိၵ်ႈတႆး ယူႇၼီႇၶူတ်ႉ တႅမ်ႈဝႆႉၼႆ မၼ်းၵေႃႈတေဢၢၼ်ႇလႆႈမိူၼ်ၼႆ ၸိူင်ႉလႅင်းၵူႈတူဝ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်လိၵ်ႈတႆးၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈလိၵ်ႈတႆး ယူႇၼီႇၶူတ်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တိုၵ်းသူၼ်ႁႂ်ႈပီႈၼွင်ႉၶဝ် ၸႂ်ႉယူႇၼီႇၶူတ်ႉ ႁႂ်ႈမၼ်းမိူၼ်ၵၼ်တင်းမူတ်းၵူႈတီႈၼႆၶႃႈၼေႃႈ။ ႁဝ်းၶႃႈၵေႃႈတေလႆႈၸႂ်ႉ ပွင်ႇၸႂ်ၵၼ်ၼႆၶႃႈၼေႃႈ။ တေဢမ်ႇလႆႈဝႃႈ ဢၢၼ်ႇဢမ်ႇလႆႈၼႆၶႃႈၼေႃႈ။ ၵူၼ်းတႃႇတေ သင်ၸိူဝ်ႉဝႃႈပီႈၼွင်ႉၶဝ်မီးလၢႆဢၼ်လၢႆလွင်ႈၼႆၶႃႈၼေႃႈ ၸႂ်ႉဢမ်ႇမိူၼ်ၵၼ်ၼႆၶႃႈၼေႃႈ။ ၵူၼ်းတေၽူတ်ႉ တေတႅမ်ႈဝႅပ်ႉသၢႆႉ ဢမ်ႇၼၼ်ၵေႃႈတေၽူတ်ႉၶၢဝ်ႇဢီႈသင်သေဢမ်ႇဝႃႈၼႆၶႃႈ မၼ်းၵေႃႈတေလႆႈ သဵင်ႈၶၢဝ်းယၢမ်းၼမ်သေ တေလႆႈမႃးတႅမ်ႈပၼ် တင်းလိၵ်ႈတႆး ယူႇၼီႇၶူတ်ႉၼႆၶႃႈ ယဝ်ႉၵေႃႈတင်းလိၵ်ႈတႆး ၸေႃႇၵျီႇတႆး ၸိူဝ်းၼႆႉ မၼ်းၵေႃႈတေလႆႈတႅမ်ႈလၢႆဢၼ်လၢႆမဵဝ်းၼႆၶႃႈၼေႃႈ။ တေႁဵတ်းႁႂ်ႈၵၢၼ်ၼမ်ၶိုၼ်ႈၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉႁဝ်းၶႃႈၸႂ်ႉၽွမ်ႉၵၼ် ပဵၼ်ယူႇၼီႇၶူတ်ႉတင်းမူတ်းၼႆၶႃႈၼေႃႈ မၼ်းၵေႃႈတေငၢႆႈၶိုၼ်ႈၼႆၶႃႈၼေႃႈ။ တေဢမ်ႇလႆႈၵႂႃႇတႅမ်ႈ ၶၢဝ်ႇဢၼ်လဵဝ် တေလႆႈတႅမ်ႈပဵၼ်သွင်ၾွၼ်ႉၸိူင်ႉၼၼ်ၶႃႈၼႃႇ။ ႁဝ်းၶႃႈၵေႃႈတေလႆႈႁဵတ်းၵၢၼ်ငၢႆႈၶိုၼ်ႈၼႆၶႃႈၼေႃႈ။ တွၼ်ႈတႃႇလိၵ်ႈတႆးႁဝ်းၶႃႈ မိူဝ်းၼႃႈမႃးၼႆႉၵေႃႈ တေလႆႈၸႂ်ႉပဵၼ်ယူႇၼီႇၶူတ်ႉၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ဢၼ်ၼႆႉလိၵ်ႈတႆးႁဝ်းၶႃႈၼႆႉ ၸႂ်ႉလႆႈယဝ်ႉၼႆၶႃႈၼေႃႈ။ ၵူၺ်းၼႃႇ ၵမ်ႈၽွင်ႈႁမ်ႉ ယွၼ်ႉပိူဝ်ႈဝႃႈ ၵူၼ်းတႆးႁဝ်းၼႆႉၵေႃႈ လႆႈယူႇၵျွင်းမၢၼ်ႈမႃးၼႆၶႃႈၼေႃႈ၊ ယူႇႁူင်းႁဵၼ်းမၢၼ်ႈၼႆၶႃႈၼေႃႈ။ ၵမ်ႈၽွင်ႈၵေႃႈ တေမီးတႆးၵေႃႉမၢၼ်ႈ ဢမ်ႇၼၼ်ၵေႃႈ တႃႇတေလဵပ်ႈႁဵၼ်း မၢင်ၸိူဝ်းမၢင်လွင်ႈၼႆႉ ၵူၼ်းတႆးႁဝ်း ၽူႈမီးပိင်ႇၺႃႇတႆးႁဝ်းၶဝ်ၼၼ်ႉ တေဢမ်ႇပႆႇမီးၸႃႇဢုၵ်ႉဢီႈသင် ပပ်ႉလိၵ်ႈပပ်ႉလၢႆးတင်းၼမ်ဢွၵ်ႇမႃး ၸိူင်ႉၼၼ် တေဢမ်ႇပႆႇမီးၼမ်ၵႃႈႁိုဝ်ၼႆၶႃႈၼေႃႈ။ ႁဝ်းၶႃႈၵေႃႈ တေလႆႈၵႂႃႇလဵပ်ႈႁဵၼ်းၼႂ်း ပဵၼ်ၽႃႇသႃႇမၢၼ်ႈ ၽႃႇသႃႇထႆး ၽႃႇသႃႇဢင်းၵိတ်ႉ တီႈဢၼ်ႁဝ်းၶႃႈလႆႈႁဵၼ်းသွၼ်မႃးၼၼ်ႉယူႇၼႆၶႃႈ။ မၢင်ၵေႃႉၵေႃႈ ႁဝ်းၶႃႈယူႇမိူင်းႁူမ်ႈတုမ်မိူင်းမၢၼ်ႈၼႆၵေႃႈ တေမီးတႆးၵေႃႉတႆးသေႈမၢၼ်ႈၵေႃႈ တေမီးတင်းၼမ်ၼႆၶႃႈၼေႃႈ။ ႁဝ်းၶႃႈၵေႃႈ လူဝ်ႇလႆႈလၢတ်ႈတေႃႇၶဝ်ပဵၼ်ၵႂၢမ်းမၢၼ်ႈၼႆၶႃႈ။ လိၵ်ႈတႆးႁဝ်းၵေႃႈ လူဝ်ႇလႆႈၸႂ်ႉၼႆၶႃႈၼေႃႈ။ ဢေႃႈၶႃႈ ဢၢၼ်ႇၶၢဝ်ႇဢၢၼ်ႇငၢဝ်း ၽၢႆႇမၢၼ်ႈၵေႃႈ လူဝ်ႇဢၢၼ်ႇၼႆၶႃႈၼႃႇ ၸိူင်ႉၼၼ်ၶႃႈ။ ဢၼ်ၼႆႉ လိၵ်ႈတႆးႁဝ်းၶႃႈၼႆႉ တေဢမ်ႇမီးလွင်ႈယၢပ်ႇသင်ၼႆၶႃႈ။ ႁဝ်းၶႃႈၵေႃႈ မႃးလူတ်ႇၶီးပွတ်ႉမၼ်းသေၸႂ်ႉၼႆၶႃႈၼေႃႈ။ ဢေႃႈၶႃႈ ပေႃးဝႃႈႁဝ်းၶႃႈၶႂ်ႈဢၢၼ်ႇလိၵ်ႈမၢၼ်ႈလႃႇ သမ်ႉတေႁဵတ်းၸိူင်ႉႁိုဝ်ၼႆၼၼ်ႉၶႃႈၼႃႇ။ ႁဝ်းၶႃႈၵေႃႈ ၶဝ်ႈၵႂႃႇတီႈၼႆႈၼႆၶႃႈၼႃႇ။ ၵႂႃႇသႂ်ႇၶီးပွတ်ႉလိၵ်ႈမၢၼ်ႈၼႆႉ တေဢၢပ်ႈပႃး ဢၼ်ၼႆႉၵေႃႈ တေဢမ်ႇပႃးမႃးၼႆၶႃႈၼေႃႈ။ ၼႂ်းတူဝ်ၶိူင်ႈ ဢၼ်ၼႆႉ ၶီးပွတ်ႉၽမႃႉ မၢၼ်ႈ တေဢမ်ႇပႃးမႃးၼႆ ႁဝ်းၶႃႈၵေႃႈ ၵႂႃႇတဵၵ်းတီႈ မျၢၼ်ႇမႃႇၶီးပွတ်ႉၼႆၶႃႈၼေႃႈ။ မိူၼ်ၸိူင်ႉၼႆၶႃႈၼႃႇ၊ မိူၼ်ၸိူင်ႉႁဝ်းၶႃႈၵႂႃႇလိူၵ်ႈ မျၢၼ်ႇမႃႇၶီးပွတ်ႉၼႆ ႁဝ်းၶႃႈၵေႃႈၸႂ်ႉတီႈ မျၢၼ်ႇမႃႇၶီးပွတ်ႉ ဢၼ်ၼႆႉၸၢမ်းတူၺ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ တေလႆႈသႂ်ႇၶီးပွတ်ႉမၼ်းယူႇမိူၼ်ၵၼ်ၼႆၶႃႈၼေႃႈ။ ၶဝ်ႈၵႂႃႇၼႂ်းၵၢၼ်တင်ႈ သႅတ်ႉတိင်ႇ ၼႆၶႃႈ။ ႁဝ်းၶႃႈလူတ်ႇမႃးထႅမ်ထႅင်ႈဢၼ်ၼိုင်ႈၼႆၶႃႈၼေႃႈ။ ၶဝ်ႈၵႂႃႇတီႈၼႆႈၼႆၶႃႈ။ ယဝ်ႉၵေႃႈ ၶဝ်ႈၵႂႃႇတီႈၼႆႈ တေမီးဝႃႈ Virtual Keyboard ၼႆၶႃႈၼေႃႈ။ တီႈဢၼ်ၼႆႉၼႆၶႃႈၼႃႇ။ ယဝ်ႉၵေႃႈ Manage Keyboard ၼႆၶႃႈ။ ႁဝ်းၶႃႈၵေႃႈ မႃးပိုတ်ႇပၼ်ဢၼ်ၼႆႉ မိူၼ်ၵဝ်ႇၼႆၶႃႈၼေႃႈ။ ပိုတ်ႇႁႂ်ႈမၼ်းၶဵဝ်ၶဵဝ်ၼႆၶႃႈ။ ပေႃးဢမ်ႇၸႂ်ႈၸိူင်ႉၼၼ် ႁဝ်းၶႃႈတေၸႂ်ႉ Myanmar Keyboard ၼႆႉ ဢမ်ႇလႆႈၼႆၶႃႈၼေႃႈ။ ႁဝ်းၶႃႈၵေႃႈ မႃးတီႈၼႂ်း YouTube ၼႆၶႃႈၼေႃႈ။ ႁဝ်းၶႃႈၵေႃႈ မႃးၸႂ်ႉသမ်ႉလူၺ်ႈ ၶီးပွတ်ႉမၢၼ်ႈၼၼ်ႉၼႆၶႃႈၼႃႇ။ သင်ၸိူဝ်ႉဝႃႈ ဢၼ်ၼႆႉတေပဵၼ် ၶီးပွတ်ႉတႆးၵူၺ်းၼႆၶႃႈၼေႃႈ။ မၢၼ်ႈၼႆႉတေပဵၼ်မၢၼ်ႈ ယူႇၼီႇၶူတ်ႉၼႆၶႃႈ။ သင်ၸိူဝ်ႉဝႃႈ ၶႂ်ႈၸႂ်ႉ ၸေႃႇၵျီႇမၢၼ်ႈၼၼ်ႉၼႆၶႃႈၼႃႇ။ ဢၼ်ၼႆႉတေပဵၼ် Myanmar Keyboard ဢၼ်ၼႆႉၶႃႈၼေႃႈ။ ဢၼ်ၼႆႉတေပဵၼ် ၸေႃႇၵျီႇလိၵ်ႈမၢၼ်ႈၼႆၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈတႅမ်ႈၼႆၶႃႈ ၸၢႆး ဢၼ်ၼႆႉၶႃႈ မိူၼ်ၸိူင်ႉၼင်ႇ ၸၢႆးသၢႆမၢဝ်း ၸၢႆးထီးသႅင် ၸိူဝ်းၼႆႉၶႃႈၼႃႇ ယင်းဢၢၼ်ႇဢမ်ႇလႆႈၼႆၶႃႈၼေႃႈ။ မၼ်းပဵၼ် ဢၢၼ်ႇလႆႈလိၵ်ႈမၢၼ်ႈ ယူႇၼီႇၶူတ်ႉ လႆႈလိၵ်ႈတႆး ယူႇၼီႇၶူတ်ႉၵူၺ်းၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် ၶႂ်ႈဢၢၼ်ႇလိၵ်ႈမၢၼ်ႈ ၸေႃႇၵျီႇလႆႈၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ လူဝ်ႇဢၢၼ်ႇလိၵ်ႈမၢၼ်ႈ ႁႂ်ႈမၼ်းလၢတ်ႈတေႃႇတႆးၵေႃႉပွင်ႇၸႂ်ၼၼ်ႉၼႆၶႃႈၼႃႇ။ ႁဝ်းၶႃႈၵေႃႈ ၶဝ်ႈၵႂႃႇ လူဝ်ႇလႆႈၵႂႃႇလူတ်ႇၾွၼ်ႉမၼ်းမႃးၼႆၶႃႈၼေႃႈ။ ပေႃးႁဝ်းၶႃႈၸႂ်ႉဢၼ်ၼႆႉ ၸႂ်ႉဢမ်ႇလႆႈၼႆၶႃႈ။ ႁဝ်းၶႃႈတေႁဵတ်းၸိူင်ႉႁိုဝ်ၼႆၼၼ်ႉၵေႃႈ ၵႂႃႇလူတ်ႇၾွၼ်ႉမၢၼ်ႈမႃးၼႆၶႃႈၼေႃႈ။ လူတ်ႇၾွၼ်ႉမၢၼ်ႈၼႆၶႃႈၼႃႇ။ ႁဝ်းၶႃႈၵေႃႈ Myanmar font ၼႆၶႃႈၼေႃႈ။ ႁဝ်းၶႃႈၵေႃႈ တႅမ်ႈၵႂႃႇၸိူင်ႉၼႆၶႃႈၼႃႇ။ Myanmar font ၼႆၶႃႈၼႃႇ။ ႁိုဝ်ဝႃႈ ၸေႃႇၵျီႇၼႆၵေႃႈလႆႈၼႆၶႃႈၼေႃႈ။ ၸေႃႇၵျီႇ Samsung ၼႆၶႃႈၼႃႇ။ ဢၼ်ၼႆႉၵေႃႈ ၸႂ်ႉၾွၼ်ႉၸေႃႇၵျီႇ တွၼ်ႈတႃႇ Samsung ၼႆၶႃႈၼေႃႈ။ ႁဝ်းၶႃႈၵေႃႈ လူတ်ႇၾွၼ်ႉၸေႃႇၵျီႇၼႆႉမႃးၼႆၶႃႈ။ ပိုပ်ႉ ဢေႃႈၶႃႈ ႁဝ်းၶႃႈလူတ်ႇၾွၼ်ႉမၼ်းမႃးယဝ်ႉၼႆၶႃႈၼေႃႈ။ ဢၼ်ၼႆႉ ႁဝ်းၶႃႈၵေႃႈ ၵႂႃႇသႂ်ႇၸၢမ်းတူၺ်းၼႆၶႃႈၼေႃႈ။ ၵႂႃႇလၢႆႈၾွၼ်ႉသတၢႆႇမၼ်းတူၺ်းၼႆၶႃႈၼႃႇ။ ဢၼ်ၼႆႉၶႃႈ ႁဝ်းၶႃႈၵေႃႈ မႃးတီႈၼႂ်းၵၢၼ်တင်ႈ သႅတ်ႉတိင်ႇ ၼႆၶႃႈ။ ယဝ်ႉၵေႃႈ မႃးတီႈ တိတ်ႉသပလေး ၼႆၶႃႈၼေႃႈ။ တိတ်ႉသပလေး တီႈၼႆႈၶႃႈၼႃႇ။ ယဝ်ႉၵေႃႈ မႃးတီႈဝႃႈ ၾွၼ်ႉ ၼႆၶႃႈၼေႃႈ။ တီႈ သၶရိၼ်ႇ သုမ်း ဢႅၼ်ႇ ၾွၼ်ႉ ၼႆၶႃႈ။ ဢၼ်ၼႆႉၵေႃႈ ၾွၼ်ႉ တီႈၼႆႈၼႆႉ တေမီး ၸေႃႇၵျီႇ Samsung ၼႆၶႃႈၼႃႇ။ တီႈဢၼ်ႁဝ်းၶႃႈလူတ်ႇမႃးသႂ်ႇမိူဝ်ႈၵႆႈၼၼ်ႉၼႆၶႃႈ။ ၼႆႉ ႁဝ်းၶႃႈသႂ်ႇၸိူင်ႉၼႆၼႆၶႃႈၼေႃႈ။ မႃးလိူၵ်ႈ ၸေႃႇၵျီႇ Samsung ယဝ်ႉၵေႃႈ ဢႅပ်ႉပလၢႆး ၼႆၶႃႈ။ ဢၼ်ၼႆႉၶႃႈၼႃႇ သႂ်ႇဢမ်ႇလႆႈၼႆၶႃႈၼေႃႈ။ This font is not supported ၼႆၶႃႈၼေႃႈ။ မၼ်းဢမ်ႇလွင်ႈလပ်ႉၼႆၶႃႈၼေႃႈ။ ဢမ်ႇႁပ်ႉၾွၼ်ႉဢၼ်ၼႆႉၼႆၶႃႈၼႃႇ။ ႁဝ်းၶႃႈတေသႂ်ႇၾွၼ်ႉ ၸေႃႇၵျီႇ ဢမ်ႇလႆႈၼႆၶႃႈၼေႃႈ။ ႁဵတ်းၸိူင်ႉႁိုဝ်ၵေႃႈ ဢမ်ႇလႆႈၼႆၶႃႈၼႃႇ။ ၸိူင်ႉၼၼ် ႁဝ်းၶႃႈၵေႃႈ တေလႆႈၸႂ်ႉတူဝ်ၸွႆႈၼႆၶႃႈၼေႃႈ။ လူတ်ႇ iFont ၼႆ iFont ၼႆႉ လူတ်ႇဢဝ်ၼႂ်း Play Store ၼႆၶႃႈ။ ႁဝ်းၶႃႈၵေႃႈ ၸႂ်ႉ iFont ဢၼ်ၼႆႉ ၶဝ်ႈမႃးၸွႆႈၼႆၶႃႈၼေႃႈ။ ၶဝ်ႈမႃးတီႈ iFont ယဝ်ႉၵေႃႈ တေမီးဝႃႈ My တီႈၼႆႈၶႃႈၼႃႇ တၢင်းၼိူဝ်ၼႆႉၶႃႈ။ ၶဝ်ႈမႃးတီႈ My ၼႆၶႃႈ။ ယဝ်ႉၵေႃႈ My Install ၼႆၶႃႈၼေႃႈ။ တီႈဢၼ်ႁဝ်းၶႃႈလႆႈတိတ်းတင်ႈၶဝ်ႈဝႆႉယဝ်ႉၼၼ်ႉၼႆၶႃႈၼႃႇ။ မႃးတီႈ ၸေႃႇၵျီႇ Samsung ၼႆၶႃႈၼေႃႈ။ လိူၵ်ႈၾွၼ်ႉဢၼ်ၼႆႉၶႃႈၼႃႇ။ ယဝ်ႉၵေႃႈ တီႈၼႆႈၶႃႈ ပရယုၵ်ႉၶျႆး ၼႆၶႃႈ ဢႅပ်ႉပလၢႆး ၼႆၶႃႈၼေႃႈ။ တီႈၼႆႈၶႃႈၼႃႇ ႁဝ်းၵေႃႈတင်ႈၶႃႈၾွၼ်ႉၼႆၶႃႈ။ ႁဝ်းၶႃႈၵေႃႈ ဢူဝ်ႇၶေႇ။ ဢၼ်ၼႆႉၵေႃႈ တေတင်ႈၾွၼ်ႉၶဝ်ႈၵႂႃႇၼႂ်းၶိူင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ တေမီးဝႃႈ ၸေႃႇၵျီႇ iFont ၼႆၶႃႈ။ ပေႃးၸိူင်ႉၼၼ်ၼႆ ႁဝ်းၶႃႈၵေႃႈ ၶဝ်ႈမႃးတီႈၼႂ်း ၾွၼ်ႉသတၢႆႇ ၼႆၶႃႈၼႃႇ။ တီႈၼႆႈၼၼ်ႉလႄႈ ႁဝ်းၶႃႈၵေႃႈ ၶဝ်ႈမႃးတီႈၼႂ်းၼႆႉၶႃႈ။ ယႃႇပေၵွင်ႈၼႆၶႃႈၼေႃႈ။ ၶဝ်ႈမႃးတီႈ သႅတ်ႉတိင်ႇ ၼႆၶႃႈ။ ယဝ်ႉၵေႃႈ မႃးတီႈ တိတ်ႉသပလေး ၼႆႉ မိူၼ်ၵဝ်ႇၼႆၶႃႈၼေႃႈ။ တိတ်ႉသပလေး ၼႆႉ မိူၼ်ၵဝ်ႇၼႆၶႃႈ။ ယဝ်ႉၵေႃႈ တေမီး သၶရိၼ်ႇ သုမ်း ဢႅၼ်ႇ ၾွၼ်ႉ ၼႆၶႃႈ။ တီႈၼႆႈၶႃႈ မၼ်းတေမီး ၾွၼ်ႉ ၼႆၶႃႈၼေႃႈ။ ဢၼ်ၼႆႉၶႃႈ မၼ်းတေထႅမ်ၶိုၼ်ႈမႃးထႅင်ႈဢၼ်ၼိုင်ႈၼႃႇ ၸေႃႇၵျီႇ Samsung iFont ၼႆၶႃႈ။ မီးဝူင်ႈလဵပ်ႈၼႆၶႃႈ။ မီးဢၼ်ၼႆႉ ဝူင်ႈၼႆႉပဵၼ် iFont ၼႆၶႃႈ။ ယဝ်ႉၵေႃႈ ဢၼ်ၼႆႉတေပဵၼ် ၸေႃႇၵျီႇ Samsung ဢၼ်ၼႆႉၼႆႉ ၸႂ်ႉဢမ်ႇလႆႈၼႆၶႃႈၼေႃႈ။ ဢၼ်ၼႆႉ မၼ်းတေဝႃႈ not support ၼႆၶႃႈၼေႃႈ။ ဢၼ်ၼႆႉၶႃႈၼႃႇ မၼ်းဢမ်ႇႁပ်ႉၼႆၶႃႈၼႃႇ။ ၵူၺ်းၵႃႈ ႁဝ်းၶႃႈၵေႃႈ သႂ်ႇၶဝ်ႈမႃးဢဝ် iFont ၼၼ်ႉၸွႆႈသေ သႂ်ႇၶဝ်ႈမႃး တေမီးဝႃႈ ၸေႃႇၵျီႇ iFont ၼႆၶႃႈၼေႃႈ။ ႁဝ်းၶႃႈသႂ်ႇဢၼ်ၼႆႉၼႆၶႃႈ လိူၵ်ႈဢၼ်ၼႆႉၼႆၶႃႈ။ ယဝ်ႉၵေႃႈ ဢႅပ်ႉပလၢႆး ၼႆ တၢင်းၼိူဝ်ၼႆႉၶႃႈၼေႃႈ။ ဢၼ်ၼႆႉမၼ်းပဵၼ် ၾွၼ်ႉၸေႃႇၵျီႇၵႂႃႇၼႆၶႃႈၼေႃႈ။ လႆႈၵမ်းသိုဝ်ႈၼႆၶႃႈ။ ႁဝ်းၶႃႈၵေႃႈ ပေႃးႁဝ်းၶႃႈသႂ်ႇၸေႃႇၵျီႇၼႆၼၼ်ႉ လိၵ်ႈတႆးႁဝ်းၶႃႈ မွၵ်ႇၵွၼ်ႇတီႈၼႆႈၼၼ်ႉ ဢၢၼ်ႇဢမ်ႇလႆႈယဝ်ႉၼႆၶႃႈၼေႃႈ။ မီးလွင်ႈယၢပ်ႇၼႆၶႃႈ။ ယဝ်ႉၵေႃႈ ႁဝ်းၶႃႈၵႂႃႇတႅမ်ႈတူၺ်းၼႆၶႃႈၼေႃႈ။ မၼ်းၸႂ်ႈ ႁဝ်းၶႃႈတႅမ်ႈ ၸၢႆးၼႆၶႃႈ ၸၢႆးသၢႆမၢဝ်း ဢီႈသင်ၼႆၶႃႈၼႃႇ။ ႁဝ်းၶႃႈၵႂႃႇလိူၵ်ႈ ၶီးပွတ်ႉမၢၼ်ႈမႃးၸႂ်ႉၼႆၶႃႈ Myanmar keyboard ၼႆၶႃႈၼႃႇ။ မၼ်းၼိုင်ႈၶႃႈ ႁဝ်းတေတႅမ်ႈ ၸၢႆးသၢႆမၢဝ်း ၸိူဝ်းၼႆႉၶႃႈၼေႃႈ။ ဢၼ်ၼႆႉၶႃႈ ဢၢၼ်ႇလႆႈၵမ်းသိုဝ်ႈၼႆၶႃႈၼေႃႈ။ ယဝ်ႉၵေႃႈ တေၵႂႃႇလၢတ်ႈတေႃႇတႆးၵေႃႉ ၼႂ်းၾဵတ်ႉ ၼႂ်းလၢႆး ၸိူဝ်းၼၼ်ႉၵေႃႈ ဢမ်ႇမီးလွင်ႈယၢပ်ႇယဝ်ႉၼႆၶႃႈၼေႃႈ။ တေဢၢၼ်ႇလႆႈလိၵ်ႈမၢၼ်ႈၵမ်ႈၼမ် ဢၼ်ၼႆႉၶႃႈ။ ၵူၺ်းၵႃႈ လိၵ်ႈတႆးႁဝ်းၶႃႈၼၼ်ႉတႄႉ တေဢၢၼ်ႇဢမ်ႇလႆႈၼႆၶႃႈၼေႃႈ။ ႁဝ်းၶႃႈၵေႃႈ တေလႆႈလႅၵ်ႈလၢႆႈၵႂႃႇလႅၵ်ႈလၢႆႈမႃးၼႆၶႃႈၼႃႇ။ သင်ၸိူဝ်ႉဝႃႈ ႁဝ်းၶႃႈတေတႅမ်ႈလိၵ်ႈတႆးၼႆၶႃႈၼေႃႈ။ ဢၼ်ၼႆႉၶႃႈ လိၵ်ႈတႆးႁဝ်းၶႃႈၼႆႉ ၸႂ်ႉဢမ်ႇလႆႈၼႆၶႃႈၼေႃႈ။ ဢဝ်ပဵၼ်ၸိူင်ႉၼႆၵႂႃႇၼႆၶႃႈၼႃႇ။ သင်ၸိူဝ်ႉဝႃႈ ပီႈၼွင်ႉၶဝ် ၶႂ်ႈၸႂ်ႉလိၵ်ႈတႆးၶိုၼ်းၼႆၵေႃႈ ႁဝ်းတေႁဵတ်းၸိူင်ႉႁိုဝ်ၼႆၵေႃႈ မႃးတီႈ သႅတ်ႉတိင်ႇၼႆၶႃႈၼေႃႈ။ ၶဝ်ႈမႃးတီႈ တိတ်ႉသ်ပလေးၼႆႉ မိူၼ်ၵဝ်ႇၼႆၶႃႈၼေႃႈ။ ယဝ်ႉၵေႃႈ မႃးတီႈဝႃႈ ၸုမ်း ဢႅၼ်ႇ ၾွၼ်ႉၼႆၶႃႈၼေႃႈ။ သၶရိၼ်း ၸုမ်း ဢႅၼ်ႇ ၾွၼ်ႉၼႆၶႃႈ။ ၶဝ်ႈမႃးတီႈၼႆႈၼႆၶႃႈ။ ယဝ်ႉၵေႃႈ တီႈၾွၼ်ႉၼႆႉ ပီႈၼွင်ႉၶဝ်ၵေႃႈ လိူၵ်ႈပၼ် တီႇၾေႃႉ ၼႂ်းတၢင်းၼိူဝ်ၼႆၶႃႈၼႃႇ။ တီႈဝႃႈ DEFAULT ၼႆၶႃႈ၊ တီႇၾေႃႉၼႆၶႃႈ။ ဢၼ်ၼႆႉပဵၼ်ၾွၼ်ႉ တီႈဢၼ်တိတ်းမႃးၼႂ်းၶိူင်ႈၼႆၶႃႈၼေႃႈ၊ မိူၼ်ၵဝ်ႇၼႆၶႃႈ။ ဢၼ်ၼႆႉၵေႃႈ ဢႅပ်ႉပလၢႆး ၼႂ်းတၢင်းၼိူဝ်ၼႆၶႃႈၼႃႇ။ ဢၼ်ၼႆႉၵေႃႈ တေဢၢၼ်ႇလိၵ်ႈတႆးႁဝ်းၶႃႈ ပဵၼ်ယူႇၼီႇၶူတ်ႉၵႂႃႇၵမ်းသိုဝ်ႈၼႆၶႃႈၼေႃႈ။ မွၵ်ႇၵွၼ်ႇၼႆႉ ဢၢၼ်ႇလႆႈၼႆၶႃႈၼႃႇ။ ၸိူင်ႉတီႈၼႆႈၼႆႉၵေႃႈ လိၵ်ႈတႆးႁဝ်းၼၼ်ႉ ဢၢၼ်ႇလႆႈယဝ်ႉၼႆၶႃႈၼေႃႈ။ မၼ်းဢမ်ႇလၢႆးၸၢႆးၸၢႆး မိူၼ်မိူဝ်ႈၵႆႈယဝ်ႉၼႆၶႃႈၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ တႅမ်ႈလႆႈၼႆၶႃႈၼေႃႈ။ ဢေႃႈၶႃႈ ၸိူင်ႉၼႆၵေႃႈ တေဢၢၼ်ႇလႆႈၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် ၶႂ်ႈဢၢၼ်ႇၸေႃႇၵျီႇၼႆၵေႃႈ ၶဝ်ႈၵႂႃႇတီႈ သႅတ်ႉတိင်ႇ ၼႆၶႃႈ၊ မႃးတီႈ တိတ်ႉသပလေး ၼႆၶႃႈ၊ ယဝ်ႉၵေႃႈ သၶရိၼ်း ၸုမ်း ဢႅၼ်ႇ ၾွၼ်ႉ ၼႆၶႃႈ။ ယဝ်ႉၵေႃႈ မႃးလိူၵ်ႈပၼ် ၸေႃႇၵျီႇ သႅမ်သုင်း ဢၢႆႇၾွၼ်ႉ ၼႆၶႃႈၼႃႇ၊ တီႈၼႆႈ ၼႆၶႃႈၼေႃႈ။ ယဝ်ႉၵေႃႈ ဢႅပ်ႉပလၢႆး ၼႆၶႃႈ။ မၼ်းၵေႃႈ လႅၵ်ႈလၢႆႈၵႂႃႇ လႅၵ်ႈလၢႆႈမႃး ၸိူင်ႉၼႆ မီးယူႇသွင်ဢၼ်ၵူၺ်း ၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢၢၼ်ႇဢမ်ႇလႆႈ ၼႆၶႃႈ။ ပိုပ်ႉ လိၵ်ႈတႆးႁဝ်းၼႆႉ ၸႂ်ႉဢမ်ႇလႆႈယဝ်ႉ ၼႆၶႃႈၼေႃႈ။ ဢေႃႈၶႃႈ မၼ်းတေပဵၼ်ၸိူင်ႉၼႆၵႂႃႇၵမ်းသိုဝ်ႈ ၼႆၶႃႈၼေႃႈ။ တူဝ်သင်ၵေႃႈဢမ်ႇႁူႉ ၼႆၶႃႈၼႃႇ၊ ဢွၵ်ႇမႃးၼမ်ၼႃႇ။ ဢေႃႈၶႃႈ သင်ၸိူဝ်ႉဝႃႈ ႁဝ်းၶႃႈ ၶႂ်ႈၸႂ်ႉလိၵ်ႈမၢၼ်ႈ ဢမ်ႇဝႃႈ လိၵ်ႈတႆး ဢမ်ႇဝႃႈ ၼႆၶႃႈ ၵေႃႈၸၢမ်းႁဵတ်းတူၺ်း ၸိူင်ႉၼင်ႇၶႃႈႁဝ်းႁဵတ်းၼႄၼႆႉ ၼႆၶႃႈၼေႃႈ။ ပီႈၼွင်ႉၶဝ်ၵေႃႈတေဢမ်ႇမီးလွင်ႈယၢပ်ႇ လိၵ်ႈမၢၼ်ႈၵပ်းလိၵ်ႈတႆး ၼႆၶႃႈၼေႃႈ။ ၵမ်ႈၽွင်ႈ မိူဝ်ႈၵွၼ်ႇၼႆႉၶႃႈၼႃႇ တီႈၶဝ်ၸႂ်ႉၸေႃႇၵျီႇတႆးၵၼ်ၼၼ်ႉ ယွၼ်ႉပိူဝ်ႈဝႃႈ မၼ်းဢၢၼ်ႇပႃးလိၵ်ႈမၢၼ်ႈလႆႈလႄႈ ၶီႈၶၢၼ်ႉလႅၵ်ႈလၢႆႈၵႂႃႇလႅၵ်ႈလၢႆႈမႃး ၼႆၶႃႈၼေႃႈ။ ဢၼ်ၼႆႉၵေႃႈ မိူဝ်ႈလဵဝ် ႁဝ်းၶႃႈၵေႃႈ မႃးၸႂ်ႉယူႇၼီႇၶူတ်ႉၵၼ် ၼႆၶႃႈၼႃႇ။ ယဝ်ႉၵေႃႈ သင်ၸိူဝ်ႉဝႃႈ ၶႂ်ႈတူၺ်းလိၵ်ႈမၢၼ်ႈ ၶႂ်ႈလၢတ်ႈတေႃႇတႆးၵေႃႉ ၸိူဝ်းဢၼ်ပဵၼ်မၢၼ်ႈ ၶႂ်ႈဢၢၼ်ႇလိၵ်ႈမၢၼ်ႈ ၼႂ်းၾဵတ်ႉပုၵ်ႉ ၸိူဝ်းဢၼ်မၢၼ်ႈၶဝ် တႆးၵေႃႉမၢၼ်ႈၶဝ် ၽူတ်ႉၶိုၼ်ႈ ၸိူဝ်းၼၼ်ႉၼႆၵေႃႈ ၵႂႃႇလႅၵ်ႈလၢႆႈၾွၼ်ႉမၼ်း ၸိူင်ႉၼင်ႇၶႃႈႁဝ်းလႅၵ်ႈလၢႆႈၼႆႉ ၼႂ်းတိတ်ႉသပလေး ဢၼ်ၼႆႉ ၼႆၶႃႈၼေႃႈ။ ၶဝ်ႈၵႂႃႇတီႈ သၶရိၼ်း ၸုမ်း ဢႅၼ်ႇ ၾွၼ်ႉ ၼႆၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈ ၶႂ်ႈဢၢၼ်ႇလိၵ်ႈမၢၼ်ႈၼႆၵေႃႈ ႁဝ်းၶႃႈၵေႃႈ ဢဝ်ၸေႃႇၵျီႇ သႅမ်သုင်း ဢမ်ႇၼၼ်ၵေႃႈ ပေႃးပီႈၼွင်ႉၶဝ် ၶႂ်ႈလႆႈၸေႃႇၵျီႇတႆးၼႆၵေႃႈ လွင်းဢဝ်သႂ်ႇၸၢမ်းတူၺ်း ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၸေႃႇၵျီႇ သႅမ်သုင်း ၸေႃႇၵျီႇမၢၼ်ႈ ၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် ၶႂ်ႈဢၢၼ်ႇလိၵ်ႈတႆး ၾွၼ်ႉယူႇၼီႇၶူတ်ႉတႆးၼႆၵေႃႈ လိူၵ်ႈဢဝ်တီႈဝႃႈ တီႇၾေႃႉ ၼႆၶႃႈၼႃႇ၊ တီႈဢၼ်သႂ်ႇမႃးပႃးၼႂ်းၶိူင်ႈမၼ်းၼၼ်ႉၶႃႈၼႃႇ။ မၼ်းၵေႃႈတေပႃးမႃး လိၵ်ႈတႆးႁဝ်း တီႈဢၼ်ပဵၼ်ယူႇၼီႇၶူတ်ႉၼၼ်ႉယူႇ ၼႆၶႃႈၼေႃႈ။ ႁဝ်းၶႃႈၵေႃႈ ၵႂႃႇလူတ်ႇ ပႅၼ်ႈၽိမ်း ပလေးသတူဝ်း ၼႂ်းပလေးသတူဝ်းမႃးၵူၺ်းၵေႃႈ ၸႂ်ႉလႆႈယဝ်ႉ ၼႆၶႃႈၼေႃႈ။ တေဢမ်ႇမီးလွင်ႈယၢပ်ႇၽိုတ်ႇ လိၵ်ႈမၢၼ်ႈ လိၵ်ႈတႆး ၼႆၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ တေမီးၵႃႈၼႆႉၼိုင်ႈ ၼႆၶႃႈၼေႃႈ။ သင်ၸိူဝ်ႉဝႃႈ မီးၽွၼ်းလီ တွၼ်ႈတႃႇပီႈၼွင်ႉၶဝ်ၼႆၵေႃႈ ယႃႇလိုမ်း တဵၵ်းတိတ်းတၢမ်း သပ်ႉသၶရၢႆႉ ပၼ်ဢဵၼ်ပၼ်ႁႅင်း ဢိတ်းၼိုင်ႈ ၼႆၶႃႈၼေႃႈ။ မႂ်ႇသုင် ၵူႈၵေႃႉၵူႈၵူၼ်း ၼႆၶႃႈၼေႃႈ။ သင်ၸိူဝ်ႉဝႃႈ မီးတီႈၽိတ်းတီႈပိူင်ႈၼႆၵေႃႈ ၸွႆႈမူၼ်ႉမႄး လၢတ်ႈၼႄ ယိင်ႈၶႅၼ်းလီ ၼႆၶႃႈၼေႃႈ။ ယိၼ်းၸူမ်းႁပ်ႉတွၼ်ႈ ၵူႈၵေႃႉၵူႈၵူၼ်း ၼႆၶႃႈၼေႃႈ။ မႂ်ႇသုင်ၶႃႈ။